မိူဝ်ႈၽူႈၸၢႆး လႆႈၶေႉၶဵင်ႇ လႆႈတေႃႇသူႈၵၼ်တင်းၽူႈယိင်း တေပဵၼ်ၸိူင်ႉႁိုဝ် မႃးတူၺ်းၸွမ်းၵၼ်။ Let's go. မၼ်းမႃးၸႂ်လၢႆးမၼ်း ၸိူင်ႉၼႆတႄႉ။ Oh my God, ပီႈၼႆႉၵေႃႈ ပဵၼ်တႃႇလီ မႃးတူၺ်းထႅင်ႈၵမ်းတူၺ်းလူး မၼ်းတေပဵၼ်ႁိုဝ် ဢၼ်ဝႃႈၼႆႉ ၸုတ်ႇဢွၼ်ႇဝႃႈၼႆ။ ပေႃးၽႂ်လႆႈၶေႉၶဵင်ႇ လႆႈတေႃႇသူႈၵေႃႈ ယႃႇယိူင်းဢဝ်ၵၼ်ၼႃႇ။ ထႅင်ႈၶလိပ်ႉ မႃးတူၺ်းထႅင်ႈၶလိပ်ႉၸွမ်းၵၼ်ၼေႃႈ။ မိူဝ်ႈတိုၵ်ႉႁၵ်ႉၵၼ်မႂ်ႇမႂ်ႇၼႆႉၶဝ်ၼႆႉၼေႃႈ။ ယဝ်ႉၵေႃႈ မိူဝ်ႈဢဝ်ၵၼ်မႃးႁိုင်ယဝ်ႉ မၼ်းတေပႅၵ်ႇပိူင်ႈၵၼ် မွၵ်ႈၵႃႈႁိုဝ်ၼႆၶဝ်ၼႆႉ။ မႃးတူၺ်းၸွမ်းၵၼ်ၶႃႈ။ မၼ်းၵေႃႈလီတူၺ်းလီၽင်းၼႆႉၵေႃႈၶႃႈ။ ပေႃးဢဝ်ၵၼ်မႃးႁိုင် ဢဝ်ဝႆႉသမ်ႉမိူၼ်ၼႆၼၼ်ႉၶႃႈၼႃႇ။ ၽႂ်ယႃႇယိူင်ႈၵွၼ်ႇၼႃႇ ဢဝ်ၵၼ်ႁိုင်ဢဝ်ၵေႃႈ ဝႆႉၸႂ်လီလီ ဝႆႉၸႂ်ယၢဝ်းယၢဝ်းၶႃႈဢေႃႈ။ ဝႆႉဝႃႈ ႁၵ်ႉၵၼ်ႁိုင်ႁိုင် မီးလုၵ်ႈတဵမ်ဝၢၼ်ႈ လၢၼ်တဵမ်မိူင်း ဢၼ်ဝႃႈၶႃႈၼႃႇ ယႃႇႁဵတ်းၸိူင်ႉၼႆၶႃႈ။ ၽယႃးယၢမ်းႁဵတ်းၸိူင်ႉၼႆၽွင်ႈၼေႃႈ။ မိူဝ်ႈၶႃႈႁၼ်ပိူၼ်ႈယွမ် ယဝ်ႉၵေႃႈ သမ်ႉၶႂ်ႈယွမ်ၸိူင်ႉၼင်ႇပိူၼ်ႈၼႆၶႃႈဝႃႈၼႆ။ ႁၼ်ပိူၼ်ႈယွမ် ယဝ်ႉၵေႃႈ မၼ်းၵေႃႈႁၢင်ႈလီတႄႉၼႆၶႃႈဝႃႈ။ ၶႃႈၵေႃႈသမ်ႉဢွၵ်ႇၸႂ်သေ ယဝ်ႉၵေႃႈ ၸၢမ်းသင်ႇမႃးၵိၼ်တူၺ်း ၸိူင်ႉဢၼ်ပိူၼ်ႈသင်ႇၼၼ်ႉၶႃႈၼႃႇၼႆ။ ၶႃႈႁၼ်ပိူၼ်ႈသင်ႇမႃးၵိၼ်ဢဝ် မၼ်းၵေႃႈ ၶိုၵ်ႉပီႈၸႂ် ယွမ်ၵႂႃႇလဵဝ်ၼႆၶႃႈဝႃႈ။ ၽိူဝ်ႇၶႃႈမႃးၵိၼ်ၼႆ သွင်သၢမ်ပွင်ၵေႃႈ ႁၼ်လွင်ႈႁၼ်တၢင်းၼႆၵေႃႈၶႃႈဢေႃႈ။ မိူၼ်ၼႆၼၼ်ႉၶႃႈၼႃႇ။ Này, này cô nàng, trông dáng em dịu dàng. ၶႃႈၵေႃႈသမ်ႉႁၢင်ႈလီမႃးၸိူင်ႉၼႆၶႃႈ။ Khiến anh đau điên. Bao đêm thầm nhớ trong ပေႃးၶႂ်ႈလႆႈၸႂ်ၶႃႈၼေႃႈ။ Ngẩn ngơ. ၸၢမ်းသင်ႇၵိၼ်တူၺ်းၶႃႈ။ Đối diện nói không nên lời. ႁိုဝ်ၸၢင်ႈမိူၼ်ႁဝ်းၼႆၶႃႈဢေႃႈ။ ၽႂ်ၶႂ်ႈယွမ်ၼေႃႈ။ ၸၢမ်းယိူင်ႈႁဝ်းၶႃႈ တိုၼ်းယွမ် တၢမ်ႇယွမ်တႄႉတိုၼ်းမီးၼႆၶႃႈဝႃႈၼႆ။ မိူဝ်ႈပၢင်တိုၵ်းဢၼ်ႁၢဝ်ႈႁႅင်းၵိူတ်ႇၶိုၼ်ႈယူႇၼၼ်ႉ ၼႆၶႃႈဝႃႈၼႆၼေႃႈ။ ၼႂ်းတင်းသွင်ၽၢႆႇၼၼ်ႉၵေႃႈ မီးၽႂ်ယွမ်ၽႂ် ၼႆၶႃႈဝႃႈၼႆၼေႃႈ။ မၼ်းၵေႃႈလႆႈၵိူတ်ႇၶိုၼ်ႈမႃးပဵၼ်ပၢင်တိုၵ်းလူင် ဢၼ်ႁၢဝ်ႈႁႅင်းတႄႉတႄႉ ၼႆၶႃႈဝႃႈၼႆ။ မၼ်းတေႁၢဝ်ႈႁႅင်းမွၵ်ႈၵႃႈႁိုဝ် ႁဝ်းၵႂႃႇတူၺ်းၸွမ်းၵၼ်ၶႃႈ။ ၼႆၶႃႈၼႃႇ ပိူၼ်ႈပေႃးလႆႈငွၵ်ႈႁူးလႅင်းႁႂ်ႈတူၺ်းဢဝ်ၶႃႈၼႃႇ။ ဢူဝ်ႈ ၼႆၶႃႈၼႃႇ ၼႆႉ လူဝ်ႇသိုပ်ႇၽူင်းႁႃၵၼ်ဢဝ်ၶႃႈဢေႃႈၼႃႇ။ မၼ်းၸႂ်ႈလၢႆးဢဝ်ၶႃႈဢေႃႈ။ ၵေႃႉလဵဝ်တႄႉ ဢမ်ႇၵဵဝ်ႇၶႃႈ ဝႃႈလူဝ်ႇႁႃမူႇႁႃၸုမ်းဢဝ်ၶႃႈၼႃႇ ၼႆႉ။ ဢူဝ်ႈ ၽၢႆႇၼႆႉၵေႃႈ ဝႃႈတႃႉ ႁႃမူႇႁႃၸုမ်းဢဝ်ၶႃႈၼေႃႈ။ လပ်းၽႃႉလပ်းမီးယဝ်ႉၶႃႈ။ ဢေႃႈ မီးၽႃႉၵေႃႈၽႃႉ မီးၶွၼ်ႉၵေႃႈၶွၼ်ႉၶႃႈၼႃႇ။ ဢေႃႈ လူႇလူႇငၢႆႈၶႃႈၼႆႉတႄႉ လူႇလူႇ ႁေႃႈလူတ်ႉႁေႃႈၵႃး လူႇလူႇလူႇ သီႇၸႂ်ၶႃႈၼႆႉ တူၺ်းၶႃႈလူး။ ဢေႃႈ လူႇႁူဝ်ၼႃႈလူင်ၶႃႈယူႇၼႆႉတႄႉ။ ဢၼ်ပၼ်လူတ်ႉထိပ်ႇၵေႃႈမီးၼေႃႈ။ ၸႂ်လၢႆးလီဝႃႈဢိူၺ်း။ ၵူၼ်းဢၼ်ႁတ်းၵႂႃႇယင်း ပႃးၸုမ်းၶဝ်တႄႉၵေႃႈ လႆႈယူႇၼႂ်းႁူးလႅင်းၼႂ်းၵိူၼ်းၼႆႉၵေႃႈ ၵႂႃႇတူၺ်းၼၼ်ႉၼႃႇ။ ၼႆၶႃႈၼႃႇ ဝတ်ႉၵၼ်တီႈၶဝ်ၼႆႉတႄႉၼႆဝႃႈၼႆ။ ဢေႃႈ လူႇလူႇ သီႇၸႂ်ၼႆၶႃႈဝႃႈၼႆ။ ၵူၼ်းၸႂ်ၶၢမ်ႇၽဵင်းၵေႃႈမီးလႄႈၶႃႈ။ ၸႂ်လၢႆးၼႃႇ။ ဢူဝ်ႈ ဢူဝ်ႈ လူႇလူႇလူႇ ငၢႆႈငၢႆႈၶႃႈၼေႃႈ ပၢင်တိုၵ်းၼႆႉတႄႉ ယႂ်ႇတီႈယႂ်ႇဝႃႈၶႃႈၼႆႉတႄႉ။ ဢေႃႈၶႃႈ တူၺ်းၼႆႉၵေႃႈမႃးတူၺ်း ဢၼ်ႁဝ်းၵႆႉယၢင်ႈဢီႈသင်ၵူႈဝၼ်းၼၼ်ႉၶႃႈၼႃႇ။ ၽႂ်တီႈၵႆႉၵိၼ်သႆႈၵွၵ်ႇၼႆၶႃႈ ပိူၼ်ႈဝႃႈၼၼ်ႉ ပိူၼ်ႈဝႃႈသႆႈၵွၵ်ႇ ပိူၼ်ႈဝႃႈသႆႈၵွၵ်ႇ ႁဝ်းၵေႃႈဝႃႈသႆႈၵွၵ်ႇၶႃႈၼႃႇ။ ၽႂ်ၸိူဝ်းၸႃႉယၢမ်ႈၵိၼ်သႆႈၵွၵ်ႇၼၼ်ႉ ႁဝ်းမႃးတူၺ်း ပႃးတင်းၶႃႈၵေႃႈလႆႈ ၸိူၵ်ႈၵိၼ်ပီႈၸႂ်ၼႆၶႃႈဝႃႈ ၼႆႉဝၢၼ်ပီႈၸႂ်ၼႆၶႃႈဝႃႈ မႃးတူၺ်းၶႃႈ။ မၼ်းမႃးထွင်ႇၸမ်ၸမ် ထွင်ႇၶွင်ႈၸမ်ၸမ်လႄႈၶႃႈ။ ဝႃႈမၼ်းမီးထွင်ႇၶွင်ႈ ပႆႁၼ်လီၵႂႃႇ မႃးလဵၵ်ႉဝႆႉၵွၼ်ႇၶႃႈ။ ဝၢဝ်း ပေႃးၵိၼ်ၵေႃႈ ႁဵတ်းႁႂ်ႈသုၵ်းသုၵ်း ၸင်ႇၵွႆႈၵိၼ်ၼႆၶႃႈၼေႃႈ။ ပေႃးၵိၼ်ဢၼ်လိပ်းမၼ်းတႄႉ ဢမ်ႇပေႃးလီၶႃႈၼေႃႈ။ တူၺ်းၵေႃႈ ၶူၼ်လုၵ်ႉ။